မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ။ မႃးႁူပ်ႉၺႃးၵၼ် တင်းၶႃႈ ၸၢႆးၼုမ်ႇ ထႅင်ႈပွၵ်ႈၼိုင်ႈ ၼႆၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 30 လိူၼ်ထူၼ်ႈ 6 2020 ပီတႆး 2114 ၼီႈ ၶမ်ႈၶိုၼ်းၼႆႉ ဝၼ်းဢင်းၵၢၼ်း ၼႆၼေႃႈ ၶၢဝ်းယၢမ်း 10 မူင်း 20 ၼႃးထီးၶႃႈ ၼႂ်းမိူင်းၸိုင်ႈထႆး ၼႆၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ ၶႃႈ ၸၢႆးၼုမ်ႇၼႆႉ တေမီးၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၼႆၼေႃႈ ၶၢဝ်ႇၵူၼ်းလွင်ႈမႃး ဢၼ်ၼႆႉ ပီႈၼွင်ႉၽူႈပၼ်ႁႅင်းၶႃႈ ၵႂႃႇၸွမ်းၵၼ် ၼႆၶႃႈၼေႃႈ။ ဢေႃႈၶႃႈ ႁူဝ်ၶေႃႈၶၢဝ်ႇထီႉၼိုင်ႈ ၼႆၼေႃႈ ပၢင်တိုၵ်း တီႈၸႄႈဝဵင်းၵျွၵ်ႉမႄးၼၼ်ႉ ၼႆၼေႃႈ သိုၵ်းမၢၼ်ႈ ၸႂ်ႉႁႅင်းသိုၵ်း ထိုင်ႁႃႈတပ်ႉၵွင်။ ႁူဝ်ၶေႃႈၶၢဝ်ႇထီႉသွင် ၼႆၼေႃႈ ၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS ၸွႆႈၵၢၼ် ပေႃႈမႄႈၵူၼ်းမိူင်း ၼႂ်းၸႄႈဝဵင်းမိူင်းသၢတ်ႇ။ ႁူဝ်ၶေႃႈၶၢဝ်ႇထီႉသၢမ် ႁႅင်းၵၢၼ်မိူင်းႁူမ်ႈတုမ် သွင်ၵေႃႉၽူဝ်မေး ဢမ်ႇမီးငိုၼ်း တႃႇၶိုၼ်ႈႁူင်းယႃလႄႈ ၵိူတ်ႇလုၵ်ႈႁင်းၵူၺ်း တီႈႁွင်ႈၸဝ်ႈ။ ႁူဝ်ၶေႃႈၶၢဝ်ႇထီႉသီႇ ၶႄႇထူပ်းႁၼ် ၶႆႈဝတ်းၸိူဝ်ႉၽၼ်းမႂ်ႇ ဢၼ်တေၸၢင်ႈပဵၼ် ၵႃႇလႃႉလူင် လႆႈထႅင်ႈမဵဝ်းၼိုင်ႈ ဝႃႈၼႆ။ ဢေႃႈၶႃႈ ၵေႃႈ ဢွၼ်တၢင်းသုတ်းၼႆႉၼေႃႈ သင်ဝႃႈ ပီႈၼွင်ႉတႆးၶႃႈ ၶဝ်ႈမႃးတူၺ်း ၶျွင်ႈယူႇထုပ်ႉ ၶႃႈ ၸၢႆးယွတ်ႈၼုမ်ႇ သင်ဝႃႈထုၵ်ႇၸႂ်ၼႆၼေႃႈ ၶလိပ်ႉဝီႇတီႇဢူဝ်ႇ ၶႃႈ ၸၢႆးယွတ်ႈၼုမ်ႇၼႆၼေႃႈ ၵေႃႈ ၵူတ်းတိတ်းတၢမ်းဝႆႉၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼေႃႈ ပဵၼ်ဢၼ်ဝႃႈ ပၼ်ႁႅင်းၶျွင်ႈယူႇထုပ်ႉ ၶႃႈ ၸၢႆးယွတ်ႈၼုမ်ႇ ယွတ်ႈတူဝ်လီငၢမ်း။ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၸႃႉၵႂႃႇၸိူဝ်းၼႆႉ ဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၼေႃႈ။ သင်ဝႃႈ ပီႈၼွင်ႉတႆးၶႃႈ ၵူတ်းတိတ်းတၢမ်းဝႆႉၼႆၼေႃႈ မိူဝ်ႈၶႃႈ ၸၢႆးယွတ်ႈၼုမ်ႇ လႆႈၽူတ်ႉတၢင်ႇ ၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၶၢဝ်ႇၵူႈလွင်ႈလွင်ႈ ၼိူဝ်ၶျွင်ႈယူႇထုပ်ႉ ၶႃႈႁဝ်း ၸၢႆးယွတ်ႈၼုမ်ႇၼႆၼေႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင်ၼႆ ပီႈၼွင်ႉတႆးၶႃႈ တီႈဢၼ်ၶဝ်ႈမႃး ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၼႆၼေႃႈ ၶျွင်ႈယူႇထုပ်ႉ ၶႃႈ ၸၢႆးယွတ်ႈၼုမ်ႇ ယူႇၵူႈၵေႃႉၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်းၶၢဝ်ႇ ဢွၼ်တၢင်းသုတ်း ၶၢဝ်ႇၶေႃႈထီႉၼိုင်ႈၼႆၼေႃႈ။ ၼႂ်းပၢင်တိုၵ်း ၶၢဝ်းတၢင်း 4 ဝၼ်း တီႈဝဵင်းၵျွၵ်ႉမႄးၼႆၼေႃႈ သိုၵ်းမၢၼ်ႈ ၸႂ်ႉႁႅင်းတိုၵ်း ႁႃႈတပ်ႉၵွင်ၼႆၼေႃႈ ၶိုၼ်းယိုဝ်းတပ်ႉသိုၵ်းၸိုင်ႈတႆး RCSS လႄႈ ၽၢႆႇသိုၵ်းမၢၼ်ႈ လႆႈတၢႆမၢတ်ႇၸဵပ်းတင်းၼမ်။ သိုၵ်းမၢၼ်ႈ ႁႃႈတပ်ႉၵွင် ႁူမ်ႈႁႅင်းသိုၵ်းၵၼ် တင်းၼမ်သေ ၶဝ်ႈထိူၼ်ႇ သွၵ်ႈတဝ်ႁၢပ်ႇ ပိုတ်ႇၼႃႈသိုၵ်း ပိုတ်းယိုဝ်းတပ်ႉသိုၵ်းၸိုင်ႈတႆး RCSS ဢၼ်ပၵ်းသဝ်းတီႈၼႂ်းၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ ဢွၼ်တၢင်း လႄႈ သွင်ၽၢႆႇ လႆႈပဵၼ်ပၢင်တိုၵ်းၵၼ် 4 ဝၼ်းထပ်းၵၼ်သေ ၽၢႆႇသိုၵ်းမၢၼ်ႈ တၢႆမၢတ်ႇၸဵပ်းၼမ်ယူႇယဝ်ႉ။ ၵဵဝ်ႇလူၺ်ႈလွင်ႈပၢင်တိုၵ်းၼႆႉသေ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 6 2020 ယၢမ်းႁူဝ်ၶမ်ႈ 5 မူင်းၼၼ်ႉ သိုၵ်းမၢၼ်ႈ တပ်ႉ 256 ႁႅင်းသိုၵ်း 36 ၵေႃႉ တင်ႈၸႂ်ထူဝ်းသိုၵ်း ၶဝ်ႈယႃႉၵဝ်း ပၢင်ၸုတ်ႇၽဝ်ယႃႈမဝ်းၵမ် ဢၼ်တပ်ႉသိုၵ်းၸိုင်ႈတႆး RCSS တေၸတ်းႁဵတ်း ၼႂ်းဝၼ်းထီႉ 26 2020 ပဵၼ်ဝၼ်းသၢၼ်ၶတ်းယႃႈမဝ်းၵမ် လႄႈ ၵႃႉၶၢႆၼွၵ်ႈမၢႆမီႈ ၵူႈမိူင်းမိူင်း ၸတ်းႁဵတ်းတီႈဝၢၼ်ႈႁၢႆးၵုၺ် ဢိူင်ႇႁၢႆးၵုၺ် ၸႄႈဝဵင်းၵျွၵ်ႉမႄး လႄႈ သိုၵ်းမၢၼ်ႈ ၶိုၼ်းယိုဝ်းတပ်ႉသိုၵ်းၸိုင်ႈတႆး RCSS ဢၼ်ဢဝ်ႁူမ်ႇလူမ်ႈ တႃႇၸုတ်ႇၽဝ်ယႃႈမဝ်းၵမ် လႄႈ ပၵ်းဝႆႉတီႈႁိမ်းဝၢၼ်ႈၵုင်းယွင်ႇ ဢိူင်ႇမေႃမႃ ၸႄႈဝဵင်းၵျွၵ်ႉမႄး။ ထိုင်ၶၢဝ်းယၢမ်း 6 မူင်း 45 မိၼိတ်ႉၼၼ်ႉ သိုၵ်းမၢၼ်ႈ ၶိုၼ်းယိုဝ်းထႅင်ႈ တီႈဝၢၼ်ႈလွႆ ဢိူင်ႇမေႃမႃ ပွၵ်ႈၼိုင်ႈသေ ၽၢႆႇသိုၵ်းမၢၼ်ႈ တၢႆသၢမ်ၵေႃႉ မၢတ်ႇၸဵပ်းႁႅင်း 17 ၵေႃႉ ၼႆယဝ်ႉ။ ထိုင်မႃးဝၼ်းထီႉ 26 လိူၼ်ထူၼ်ႈ 6 2020 ၶႃႈ ယၢမ်းၵၢင်ၼႂ်ၸဝ်ႉ 1 မူင်းၼၼ်ႉ သိုၵ်းမၢၼ်ႈ ၶိုၼ်းယိုဝ်းတပ်ႉသိုၵ်းၸိုင်ႈတႆး RCSS တီႈႁိမ်းဝၢၼ်ႈလွႆ ဢိူင်ႇမေႃမႃ ၼႆၼေႃႈ ၸႄႈဝဵင်းၵျွၵ်ႉမႄး ထႅင်ႈၵႅပ်ႉၼိုင်ႈ။ ၼႂ်းဝၼ်းထီႉ 27 လိူၼ်ထူၼ်ႈ 6 2020 သိုၵ်းမၢၼ်ႈ ၶိုၼ်းယိုဝ်းတပ်ႉသိုၵ်းၸိုင်ႈတႆး RCSS ဢၼ်မီးတီႈႁိမ်းဝၢၼ်ႈၵိဝ်ႇတေႃႇ ဢိူင်ႇလွႆၸွင်ႇ တီႈႁိမ်းဝၢၼ်ႈပၢင်လေႃႉ လႄႈ ႁိမ်းဝၢၼ်ႈလွႆပၢင်ႁၵ်ႉ ဢိူင်ႇပၢင်လေႃႉ တီႈလွႆၼမ်ႉမူဝ်းထဝ်ႈ ၼႂ်းဢိူင်ႇလွႆၸွင်ႇ ႁူမ်ႈသီႇဢွင်ႈတီႈ သီႇပၢင်တိုၵ်းသေ ၽၢႆႇသိုၵ်းမၢၼ်ႈ မၢတ်ႇၸဵပ်းတင်းၼမ်။ ၵွပ်ႈႁၼ်ႁွႆးလိူတ်ႈသိုၵ်းမၢၼ်ႈ တူၵ်းၼမ် ပဵၼ်လၢႆဢွင်ႈတီႈယူႇယဝ်ႉ။ ၼႂ်းဝၼ်းထီႉ 28 လိူၼ်ထူၼ်ႈ 6 2020 သိုၵ်းမၢၼ်ႈ ၶိုၼ်းယိုဝ်းတပ်ႉသိုၵ်းၸိုင်ႈတႆး RCSS ထႅင်ႈႁႃႈတီႈ ပဵၼ်တီႈႁိမ်းဝၢၼ်ႈၵိဝ်ႇၵေႃႇ၊ ႁိမ်းဝၢၼ်ႈယေႇသၢၼ်ႇ ဢိူင်ႇႁၢႆးၵုၺ်၊ ႁိမ်းဝၢၼ်ႈဢႅင်ႇၵီး ဢိူင်ႇပၢင်လေႃႉ၊ ႁိမ်းဝၢၼ်ႈပၢင်ၵႅၼ်ႇ ႁိမ်းႁူဝ်ၽၢႆ ဢိူင်ႇႁၢႆးၵုၺ် ၸႄႈဝဵင်းၵျွၵ်ႉမႄးသေ မၢင်တီႈ ယိုဝ်းၵၼ်ၸူဝ်ႈၵႅပ်ႉလႄႈ လွင်ႈလူႉသုမ်းတၢႆမၢတ်ႇၸဵပ်း သိုၵ်းမၢၼ်ႈ ဢမ်ႇလႆႈႁူႉၸွမ်း။ ၼႂ်းၶၢဝ်းတၢင်း 4 ဝၼ်းၼႆႉ တပ်ႉသိုၵ်းၸိုင်ႈတႆး RCSS လႆႈပဵၼ်ပၢင်တိုၵ်းၵၼ် တင်းသိုၵ်းမၢၼ်ႈ တပ်ႉ 101 တပ်ႉ 256 ၶလယ 147 ၶလယ 22 ၶလယ 23 ႁူမ်ႈႁႃႈတပ်ႉၵွင်ယူႇယဝ်ႉ။ ယွၼ်ႉၽၢႆႇသိုၵ်းမၢၼ်ႈ မီးလွင်ႈတၢႆမၢတ်ႇၸဵပ်းတင်းၼမ်လႄႈ သိုၵ်းမၢၼ်ႈ မီးလွင်ႈဢမ်ႇႁၢၼ်ႉၸႂ်သေ ၸင်ႇၵႂႃႇပေႃႉထုပ်ႉၵူၼ်းမိူင်းလႄႈ ဢဝ်ၵွင်ႈယိုဝ်းၵူၼ်းမိူင်းတၢႆ ၼႂ်းဝၢၼ်ႈပၢင်ႇၵႅၼ် ဢိူင်ႇႁၢႆးၵုၺ်ယူႇယဝ်ႉ။ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS တေႁဵတ်းသၢင်ႈၵၢၼ်ငၢၼ်း ၸွမ်းၼင်ႇပေႃႇလသီႇ RCSS မီးဝႆႉၼၼ်ႉသေတႃႉ ထုၵ်ႇသိုၵ်းမၢၼ်ႈ လမ်းၸွမ်းႁႄႉႁၢမ်ႈမႃးယူႇတႃႇသေႇ။ မေႃယႃၽၢႆႇပၢႆးယူႇလီ တပ်ႉသိုၵ်းၸိုင်ႈတႆး RCSS ၵေႃႈ လႆႈပၼ်ၵႂၢမ်းႁူႉၵူၼ်းမိူင်း ၸိူဝ်းၼႆႉၵေႃႈ ထုၵ်ႇသိုၵ်းမၢၼ်ႈႁႄႉႁၢမ်ႈလႄႈ ထိုင်တီႈ သိုၵ်းသွင်ၽၢႆႇ ပေႃးလႆႈပဵၼ်ပၢင်တိုၵ်းၵၼ်ၵေႃႈ ယၢမ်ႈမီးမႃးယဝ်ႉ။ ပွၵ်ႈၼႆႉၵေႃႈ RCSS တေၸတ်းႁဵတ်းပၢင်ၽဝ်ယႃႈမဝ်းၵမ် ဢၼ်တီႉၺွပ်းလႆႈ ၼႂ်းပိုၼ်ႉတီႈ တင်ႈတႄႇဝၼ်းထီႉ 27 လိူၼ်ထူၼ်ႈ 6 2019 တေႃႇထိုင်ဝၼ်းထီႉ 25 လိူၼ်ထူၼ်ႈ 6 2020 ၼႆႉသေ ထုၵ်ႇသိုၵ်းမၢၼ်ႈႁႄႉႁၢမ်ႈထႅင်ႈလႄႈ သွင်ၽၢႆႇ လႆႈပဵၼ်ပၢင်တိုၵ်းၵၼ်ထႅင်ႈ ၼႂ်းၶၢဝ်းတၢင်း ႁိုင် 4 ဝၼ်း ဝႃႈၼႆ။ ယွၼ်ႉသိုၵ်းမၢၼ်ႈ ၶိုၼ်ႈယိုဝ်းတပ်ႉသိုၵ်းၸိုင်ႈတႆး RCSS သေ ၵူၼ်းမိူင်းၼႂ်းပိုၼ်ႉတီႈ ၵမ်ႈၽွင်ႈ ၸိူဝ်းယူႇၸမ်ဢွင်ႈတီႈပၢင်တိုၵ်း လႆႈပႅတ်ႈၵၢၼ်ငၢၼ်းႁိူၼ်းသေ ၶၢႆႉဢွၵ်ႇပၢႆႈၵႂႃႇ ဢွင်ႈတီႈလွတ်ႈၽေးၽႂ်မၼ်းယဝ်ႉ ဝႃႈၼႆ။ ၵူၼ်းၼုမ်ႇဢၼ်လႆႈႁဵၼ်းၵၢၼ်သိုၵ်းၵၢၼ်မိူင်း ၵေႃႉၼိုင်ႈ လၢတ်ႈၼႄဝႃႈ လိၵ်ႈႁူမ်ႈမၢႆ NCA ၼႆႉ မိူၼ်သိုၵ်းမၢၼ်ႈ ဢမ်ႇဝႆႉၵႃႈၶၼ်သင်လႄႈ ၵုမ်ႇပိုတ်ႇၼႃႈသိုၵ်းၸူး တပ်ႉသိုၵ်းယၢင်း KNU လႄႈ KNLA လႄႈ တပ်ႉသိုၵ်းၸိုင်ႈတႆး RCSS ဢၼ်မီးႁႅင်းယႂ်ႇလိူဝ်ပိူၼ်ႈ ၼႂ်းၸုမ်းလူင်းလၢႆးမိုဝ်း NCA ၼၼ်ႉယူႇ။ ပေႃးတူၺ်း လၢႆးႁဵတ်းလၢႆးသၢင်ႈသိုၵ်းမၢၼ်ႈၼႆႉ တေၶႂ်ႈႁႂ်ႈၸၢဝ်းၶိူဝ်း ပဵၼ်ၽၢႆႇယႃႉလူႉလႅဝ် လိၵ်ႈႁူမ်ႈမၢႆ NCA သေ ႁႂ်ႈၵူၼ်းၼွၵ်ႈမိူင်း ႁၼ်ၽိတ်းၼိူဝ်ၸၢဝ်းၶိူဝ်း လူၺ်ႈဢမ်ႇၶႂ်ႈၵေႃႇသၢင်ႈလွင်ႈငမ်းယဵၼ် တီႈၼႂ်းမိူင်းႁူမ်ႈတုမ်တႄႉၼႆလႄႈ ၽၢႆႇသိုၵ်းမၢၼ်ႈသမ်ႉ တေၶိုၼ်းဢဝ်ၼမ်ႉတွၼ်း တီႈၵူၼ်းၼွၵ်ႈမိူင်းၸိူဝ်းၼၼ်ႉယူႇ လၢတ်ႈၼႄၼင်ႇၼႆ။ RCSS ပဵၼ်ၸုမ်းလူင်းလၢႆးမိုဝ်း လိၵ်ႈႁူမ်ႈမၢႆ NCA ၸုမ်းၼိုင်ႈလႄႈ မီးပၼ်ႁႃသင်မႃးၵေႃႈ တေဢဝ်ၶေႃႈတူၵ်းလူင်း NCA သေ ၵႄႈလိတ်ႈပၼ်ႁႃ ၵၢၼ်သိုၵ်းၵၢၼ်မိူင်းၵႂႃႇယူႇယဝ်ႉ ဝႃႈၼႆ။ ဢေႃႈၶႃႈ ၼႂ်းၶၢဝ်းတၢင်းပၢင်တိုၵ်း တီႈၸႄႈဝဵင်းၵျွၵ်ႉမႄးၼႆႉၼေႃႈ သိုၵ်းမၢၼ်ႈၶဝ်ႈမႃးယႃႉၵဝ်း မိူဝ်ႈၽွင်းယၢမ်း တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ ၵေႃႈတေၸတ်းႁဵတ်းပၢင်ၽဝ်ယႃႈမဝ်းၵမ် မိူဝ်ႈဝၼ်းထီႉ 26 ၼႆႉၼေႃႈ သိုၵ်းမၢၼ်ႈၶဝ်ႈမႃးယိုဝ်း တင်ႈတႄႇဝၼ်းထီႉ 25 ၶၢဝ်းတၢင်း 4 ဝၼ်းၼႆႉၼေႃႈ သိုၵ်းမၢၼ်ႈၸႂ်ႉႁႅင်းသိုၵ်း ႁႃႈတပ်ႉၵွင်ၵေႃႈ 500 ၼႆႉၼေႃႈ။ ၼႂ်းပၢင်တိုၵ်းၼၼ်ႉ သိုၵ်းမၢၼ်ႈၵေႃႈလႆႈလူႉမၢတ်ႇၸဵပ်းၵေႃႈမီး လႆႈတၢႆၵေႃႈမီးတင်းၼမ်ၼႆႉၼေႃႈ။ ၵူၺ်းဢမ်ႇႁူႉတႅတ်ႈၼႅတ်ႈလႄႈ တႅတ်ႈတေႃးဝႃႈ တၢႆၵႃႈႁိုဝ် ယဝ်ႉၵေႃႈ မၢတ်ႇၸဵပ်းၵႃႈႁိုဝ်ၼႆႉၼေႃႈ။ တၢႆၵေႃႈၼမ် မၢတ်ႇၸဵပ်းၵေႃႈၼမ်မိူၼ်ၵၼ်ၶႃႈ။ ၶၢဝ်းတၢင်းပၢင်တိုၵ်း ဝၼ်းထီႉ 25 ထိုင်ဝၼ်းထီႉ 29 ၼႆႉၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ဝၼ်းထီႉ 30 ၼႆႉၼေႃႈ ၵေႃႈ လိူၼ်သဵင်ႈယဝ်ႉၼႆႉၼေႃႈ။ ဝၼ်းၽုၵ်ႈၼႆႉၵေႃႈ တေပဵၼ်လိူၼ်ထူၼ်ႈ 7 ယဝ်ႉၶႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႆႉ ၶဝ်ႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၵၼ်ၶႃႈ။ ၵူၼ်းသိုၵ်းတပ်ႉသိုၵ်းၸိုင်ႈတႆး RCSS ၸွႆႈၵၢၼ်ပေႃႈမႄႈၵူၼ်းမိူင်း ၼႂ်းၸႄႈဝဵင်းမိူင်းသၢတ်ႇ မိူဝ်ႈလဵဝ် ပဵၼ်ၶၢဝ်းႁိုဝ်ႉၶၢဝ်းၽူၼ်သေ မႅၼ်ႈၽွင်းပေႃႈမႄႈၵူၼ်းမိူင်း ႁဵတ်းၼႃးၽုၵ်ႇၶဝ်ႈၵၢပ်ႇ မၢၵ်ႇၶဝ်ႈတဝ်ႈၼမ်ႉ ၼႂ်းသူၼ်ႁႆႈၼႃးလႄႈ ၼင်ႇႁိုဝ်ပေႃးတေပဵၼ်လွင်ႈၸွႆႈထႅမ်ၼၼ်ႉ ယူႇတီႈၵူၼ်းသိုၵ်းတပ်ႉသိုၵ်းၸိုင်ႈတႆး RCSS လႆႈၸွႆႈၵၢၼ်ပေႃႈမႄႈၵူၼ်းမိူင်း ၼႂ်းၸႄႈဝဵင်းမိူင်းသၢတ်ႇ ၸိုင်ႈတႆးပွတ်းၸၢၼ်း ဝႃႈၼႆ။ မိူဝ်ႈဝၼ်းထီႉ 29 မိူဝ်ႈဝႃးၼႆႉၼေႃႈ လိူၼ်ထူၼ်ႈ 6 2020 လိူၼ် 8 မႂ်ႇ 10 ၶမ်ႈ ပီတႆး 2114 ၼီႈ ဢိင်ၼိူဝ်ငဝ်းလၢႆးၼႂ်းပိုၼ်ႉတီႈသေ ၵူၼ်းသိုၵ်းတပ်ႉသိုၵ်းၸိုင်ႈတႆး RCSS ဢဝ်ၵွင်ႈဝၢႆႇလင်ယဝ်ႉ ၸွႆႈထႅမ်ပေႃႈမႄႈၵူၼ်းမိူင်း ထႆၼႃး ၽိူဝ်ၼႃး ႁၢပ်ႇၵႃးလႄႈ သွမ်ႈၼႃး တီႈၼႂ်းၸႄႈဝဵင်းမိူင်းသၢတ်ႇ ဝႃႈၼႆ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 6 2020 လိူၼ် 8 မႂ်ႇ 1 ၶမ်ႈ ပီတႆး 2114 ၼီႈၼၼ်ႉၵေႃႈ ယွၼ်ႉၽွင်းၶၢဝ်းႁိုဝ်ႉၶၢဝ်းၽူၼ်ၼႆႉ မီးလွင်ႈယၢပ်ႇၽိုတ်ႇ လွင်ႈၵႂႃႇမႃး တွၼ်ႈတႃႇႁဵတ်းၵၢၼ် ၸွမ်းၼႂ်းဝၢၼ်ႈၼွၵ်ႈလႄႈ ၵူၼ်းမိူင်းဝၢၼ်ႈၼိုင်ႈ ၼႂ်းၸႄႈဝဵင်းလၢင်းၶိူဝ်း ၸိုင်ႈတႆးပွတ်းၸၢၼ်း လဵၵ်ႉၼုမ်ႇထဝ်ႈ 3,700 သႅၼ်း ႁူမ်ႈၵၼ်ၶုတ်းႁွင်ႇ ၸွမ်းႁူဝ်ႉႁိူၼ်းမေး သဵၼ်ႈတၢင်းသၢႆတၢင်း ၸွမ်းၵိဝ်ႇၸွမ်းဝၢၼ်ႈသေ ယူႇတီႈၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS ၵေႃႈလႆႈၵႂႃႇၸွႆႈထႅမ်ႁဵတ်းသၢင်ႈပၼ် တေႃႇပေႃးယဝ်ႉတူဝ်ႈလီငၢမ်းမိူၼ်ၵၼ်။ ၼင်ႇႁိုဝ်ပေႃႈမႄႈၵူၼ်းမိူင်း ပေႃးတေလႆႈႁပ်ႉႁူႉလွင်ႈပၢႆးယူႇလီ ၽေးယႃႈမဝ်းၵမ် ၵၢၼ်ပူၵ်းပွင် ၵူႈလွင်ႈလွင်ႈ ၸဵမ်ၸိူဝ်းၼႆႉ ယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS တေၶတ်းၸႂ်ႁဵတ်းသၢင်ႈၵႂႃႇ ၸွမ်းၼင်ႇၶဝ်ႈထိုင်လႆႈယူႇယဝ်ႉ။ မိူဝ်ႈၸုမ်းမေႃယႃလႄႈ ၸုမ်းၸွႆႈထႅမ်ၶဝ် ႁွတ်ႈၽႅဝ်တီႈ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ ၵေႃႈၸွႆႈထႅမ်ပေႃႈမႄႈၵူၼ်းမိူင်း ဢမ်ႇဝႃႈတေပဵၼ် ထႆသူၼ်ထႆၼႃး ၸႃႉၵႂႃႇၸိူဝ်းၼႆႉၶႃႈ ဢမ်ႇဝႃႈပဵၼ်ပီႈၼွင်ႉၸၢဝ်းၵူၼ်းမိူင်း သၼ်လွႆၸိုင်ႈတႆးၶႃႈ ပွတ်းၸၢၼ်းပွတ်းႁွင်ႇၵေႃႈလီၼႆႉၼေႃႈ ၵေႃႈ တပ်ႉသိုၵ်းၸိုင်ႈတႆး တီႈပဵၼ်တပ်ႉသိုၵ်းပေႃႈမႄႈၵူၼ်းမိူင်းၵေႃႈ လူဝ်ႇလႆႈၸွႆႈထႅမ်ပေႃႈမႄႈၵူၼ်းမိူင်းၼႆႉၼေႃႈ။ ပေႃႈမႄႈၵူၼ်းမိူင်းၵေႃႈ တေလႆႈမီးတၢင်းသိူဝ်းၸႂ်ၼႆႉၼေႃႈ ဢမ်ႇလႆႈတုၵ်ႉၶၸႂ် မိူၼ်ၼင်ႇၵူႈဝၼ်းၼႆႉ ၼႆၶႃႈ။ ဢေႃႈၶႃႈ သိုပ်ႇသေၼႆႉ ၶဝ်ႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၵွၼ်ႇၶႃႈ။ ႁႅင်းၵၢၼ်မိူင်းႁူမ်ႈတုမ်သွင်ၵေႃႉၼႆႉၼေႃႈ ၽူဝ်မေးဢမ်ႇမီးငိုၼ်းတႃႇၶိုၼ်ႈႁူင်းယႃလႄႈ ၵိူတ်ႇလုၵ်ႈႁင်းၵူၺ်းတီႈႁွင်ႈၸဝ်ႈ။ ဢေႃႈၶႃႈ ႁႅင်းၵၢၼ်မိူင်းႁူမ်ႈတုမ်သွင်ၵေႃႉၽူဝ်မေးၼႆႉၼေႃႈ ဢၼ်ၵႂႃႇႁဵတ်းၵၢၼ်တီႈၼႂ်းၸႄႈတွၼ်ႈၵဵင်းႁၢႆး မိူင်းၸိုင်ႈထႆးၼၼ်ႉၼႆႉၼေႃႈ ဢမ်ႇမီးငိုၼ်းတႃႇၶိုၼ်ႈႁူင်းယႃလႄႈ ၵိူတ်ႇလုၵ်ႈႁင်းၵူၺ်းတီႈႁွင်ႈၸဝ်ႈၼႆယဝ်ႉ။ ယွၼ်ႉဝႃႈဢမ်ႇမီးငိုၼ်းတႃႇၶိုၼ်ႈႁူင်းယႃၼႆသေ သွင်ၵေႃႉၽူဝ်မေးၸင်ႇလႆႈတပ်ႉတတ်းၸႂ်ဝႃႈ တေၵိူတ်ႇလုၵ်ႈဢဝ်ႁင်းၵူၺ်းတီႈႁွင်ႈၸဝ်ႈၼႆသေ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 6 2020 လိူၼ် 8 မႂ်ႇ 9 ၶမ်ႈ ပီတႆး 2114 ၼီႈ ၵေႃႉပဵၼ်ၽူဝ်ၸွႆႈၵိူတ်ႇလုၵ်ႈပၼ်မေး ၵူၺ်းၵႃႈလုၵ်ႈဢွၼ်ႇဢၼ်ၵိူတ်ႇမႃးၼၼ်ႉ လႆႈလူႉသဵင်ႈတၢႆၵႂႃႇၼႆယဝ်ႉ။ ၸဝ်ႈၼႃႈတီႈပလိၵ်ႈထႆး လႆႈႁပ်ႉႁူႉၶၢဝ်ႇငၢဝ်းၸိူင်ႉၼၼ်သေယဝ်ႉ ၶဝ်ႈၵႂႃႇတူၺ်းႁွင်ႈၶၢတ်ႇလႄႈ သူင်ႇၸုမ်းၸွႆႈထႅမ် ဢိၵ်ႇတင်းမေႃယႃ တီႈႁူင်းယႃမႄႈသၢႆ ၵႂႃႇၸွႆႈတူၺ်းထိုင်ပၼ်ဝႃႈၼႆ။ မိူဝ်ႈၸုမ်းမေႃယႃလႄႈ ၸုမ်းၸွႆႈထႅမ်ၶဝ် ႁွတ်ႈၽႅဝ်တီႈႁွင်ႈၸဝ်ႈၼၼ်ႉ လႆႈႁၼ် ၽိဝ်မွင်ႇမွင်ႇလႄႈ ဝိၼ်းၶၢႆႇ သွင်ၵေႃႉၽူဝ်မေး ၼင်ႈမွင်ၸႂ်ယူႇႁိမ်း ၶၢပ်ႈတူဝ်လုၵ်ႈဢွၼ်ႇၶဝ်ယူႇဝႃႈၼႆ။ ၶဝ်သွင်ၵေႃႉၽူဝ်မေး သပ်းလႅင်းလၢတ်ႈၼႄ ၽူႈမီးပုၼ်ႈၽွၼ်း ယွၼ်ႉဝႃႈ ၶူဝ်ၶၢမ်ႈမိူင်းၵေႃႈပိၵ်ႉဝႆႉ ဢမ်ႇၸၢင်ႈပွၵ်ႈၶိုၼ်းမိူင်းႁူမ်ႈတုမ်။ ပေႃးၵိူတ်ႇလုၵ်ႈတီႈႁူင်းယႃၵေႃႈ ငိုၼ်းသမ်ႉဢမ်ႇပေႃး သုၼ်ႇလႆႈယူတ်းယႃတူဝ် ဢၼ်လူင်ပွင်ၸိုင်ႈထႆးပၼ်ဝႆႉၼၼ်ႉၵေႃႈ ဢမ်ႇမီးလႄႈ ၸင်ႇလႆႈတပ်ႉတတ်းၵိူတ်ႇလုၵ်ႈဢွၼ်ႇ ဢဝ်ႁင်းၵူၺ်းၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉသေ ၸဝ်ႈၼႃႈတီႈပလိၵ်ႈထႆးလၢတ်ႈဝႃႈ ဢမ်ႇမီးလွင်ႈထၢင်ႇထိူမ်သင်။ မေႃယႃၶဝ်ၵေႃႈလၢတ်ႈဝႃႈ ဢၼ်လုၵ်ႈဢွၼ်ႇလႆႈတၢႆၵႂႃႇၼၼ်ႉၼႃႇ ပဵၼ်လွင်ႈတၢႆထမ်ႇမၸၢတ်ႈ ထမ်ႇမတႃႇၵူၺ်းၼႆယဝ်ႉ။ မိူဝ်ႈလဵဝ်တႄႉ ၽူႈဢုပ်ႉပိူင်ႇၸႄႈဝဵင်း လႆႈၸွႆႈထႅမ်ငိုၼ်းဢိတ်းဢွတ်း တႃႇၽဝ်ၶၢပ်ႈတူဝ်လုၵ်ႈဢွၼ်ႇယူႇဝႃႈၼႆ။ ဢေႃႈၶႃႈ ၼႆႉဢိင်မႃးတီႈၶၢဝ်ႇၶွင်ဝႅပ်ႉသၢႆႉ တႆးတႆးလႅဝ်း တႅမ်ႈတၢင်ႇဝႆႉၼႆႉၼေႃႈ။ ႁႅင်းၵၢၼ်ယၢၼ်မိူင်း မိူင်းႁူမ်ႈတုမ်ၼႆႉၼေႃႈ မိူင်းမၢၼ်ႈၼႆႉၼေႃႈ ၵေႃႈမႃးႁဵတ်းၵၢၼ်ယူႇတီႈ ဝဵင်းၵဵင်းႁၢႆးၼႆႉၼေႃႈ ၵေႃႈဢမ်ႇမီးငိုၼ်းတႃႇတေၵႂႃႇၵိူတ်ႇလုၵ်ႈတီႈႁူင်းယႃၼႆႉၼေႃႈ ၵိူတ်ႇဢဝ်ႁင်းၵူၺ်းတီႈႁွင်ႈၸဝ်ႈၼႆႉၼေႃႈ ၵူၺ်းလုၵ်ႈဢွၼ်ႇၼၼ်ႉဢွၵ်ႇမႃးၵေႃႈတၢႆယဝ်ႉၼႆႉၼေႃႈ ၵေႃႈဢမ်ႇပဵၼ်ၵူၼ်း။ ၵွပ်ႈၼၼ်လႄႈ ၶႂ်ႈၽၢၵ်ႇထိုင်ၼႄပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ၵူႈၵေႃႉၵူႈၵူၼ်းၼႆႉၼေႃႈ ၽွင်းယၢမ်းမိူဝ်ႈလဵဝ် မိူင်းၸိုင်ႈထႆးၼႆႉၵေႃႈ ၵိၼ်းၸႂ်ဝႆႉၶႃႈ။ ႁဵတ်းၵၢၼ်ႁဵတ်းငၢၼ်းၼႆႉၵေႃႈ ယၢပ်ႇၼႆႉၼေႃႈ ဢမ်ႇမိူၼ်မိူဝ်ႈၵွၼ်ႇပူၼ်ႉမႃးယဝ်ႉၼႆႉၼေႃႈ ပီႈၼွင်ႉတႆး။ မႃးတႅၼ်းပီႈၼွင်ႉတႆး ပီႈၼွင်ႉၵူႈၸၢဝ်းၶိူဝ်းၼႆႉၵေႃႈ လႆႈထူပ်းတၢင်းယၢပ်ႇၽိုတ်ႇဝႆႉၶႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ။ ဢၼ်လႆႈၵႂႃႇဝၼ်းတႃႇမိူဝ်းၼႃႈၼၼ်ႉ တေပဵၼ်ၸိူင်ႉႁိုဝ်မႃးထႅင်ႈၼႆႉ ၵေႃႈဢမ်ႇလၢမ်းၶၢတ်ႈလႆႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သိုပ်ႇပႂ်ႉတူၺ်းၵၼ်ၵႂႃႇထႅင်ႈၶႃႈ။ ဢေႃႈၶႃႈ သိုပ်ႇသေၼႆႉၶႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသီႇၵၼ်ၶႃႈ။ ၶႄႇထူပ်းႁၼ်ၼႆႉၼေႃႈ ၶႆႈဝတ်ႉၸိူဝ်ႉၽၼ်းမႂ်ႇ ဢၼ်တေၸၢင်ႈပဵၼ် တၢင်းပဵၼ်ၵႃႇလႃႉလူင်ထႅင်ႈမဵဝ်းၼိုင်ႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶူဝ်ႇဝိတ်ႉ 2019 ၼႆႉၵေႃႈ ဢမ်ႇပႆႇႁၢႆၼႆႉၼေႃႈ ၵူၺ်းတေမီးယေႃးၵႃႇဢၼ်မႃးမႂ်ႇထႅင်ႈယဝ်ႉၼႆႉၼေႃႈ ၵေႃႈ လႆႈမႆႈၸႂ်တႄႉတႄႉၶႃႈ။ ၶူဝ်ႇဝိတ်ႉ 2019 ၼႆႉၵေႃႈ ဢမ်ႇပႆႇတၼ်းႁၢႆၼႆႉၼေႃႈ။ သမ်ႉမီးယေႃးၵႃႇ တီႈဢၼ်တေမႃးမႂ်ႇထႅင်ႈယဝ်ႉၼႆႉၼေႃႈ။ မိူဝ်ႈဝႃး ဝၼ်းထီႉ 29 လိူၼ်ထူၼ်ႈ 6 2020 ၵႃႈလိူၼ် 8 မႂ်ႇ 10 ၶမ်ႈ ပီတႆး 2114 ၼႆႉ ၽူႈၶူၼ်ႉၶႂႃႉၸိုင်ႈမိူင်းၶႄႇ ထူပ်းႁၼ် ၶႆႈဝတ်းၸိူဝ်ႉၽၼ်းမႂ်ႇ ဢၼ်တေၸၢင်ႈပဵၼ်တၢင်းပဵၼ် ၵႃလလူင်ထႅင်ႈမဵဝ်းၼိုင်ႈ ဝႃႈၼႆ။ ၶႆႈဝတ်းၸိူဝ်ႉၽၼ်းမႂ်ႇ ဢၼ်ၽူႈၶူၼ်ႉၶႂႃႉၶႄႇၶဝ် ထူပ်းႁၼ်ပွၵ်ႈၵမ်းၼႆႉ မီးၸိုဝ်ႈႁွင်ႉဝႃႈ ၵီႇၽူဝ်း ၼႆႉၼေႃႈ G4 ၼႆႉၼေႃႈ သေ ၶႆႈဝတ်းၵီႇၽူဝ်းၼႆႉ လုၵ်ႉတီႈၶႆႈဝတ်း H1N1 ၼႆႉၼေႃႈ ဢၼ်ပဵၼ်ၶႆႈဝတ်းၸိူဝ်ႉၽၼ်းမႂ်ႇ 2009 ၼၼ်ႉသေ ယဵၼ်းပဵၼ်မႃးထႅင်ႈ ဝႃႈၼႆ။ ၸၼ်ႉၸွမ်ၽွင်း ၽၢႆႇယႃႈယႃ လႄႈ ၽၢႆႇၵုမ်းထိင်းတၢင်းပဵၼ်ၸိူဝ်ႉမႅင်း ၸိုင်ႈမိူင်းၶႄႇ လၢတ်ႈဝႃႈ ၶႆႈဝတ်းၵီႇၽူဝ်းၼႆႉ မီးငဝ်းလၢႆး တိူဝ်ႉတၢင်းၼမ် မႃးတႃႇတေတိတ်းၸပ်းၽႄႈလၢမ်း ထိုင်ၵူၼ်းလႆႈယူႇ ဝႃႈၼႆ။ မိူဝ်ႈပီ 2011 ထိုင် 2018 ၼၼ်ႉၼႃႇ ၽူႈၶူၼ်ႉၶႂႃႉမိူင်းၶႄႇ လႆႈဢဝ်ၼမ်ႉမုၵ်ႈသႂ် တႃႇ 30,000 တူဝ် တီႈ 17 တွၼ်ႈ ၼႂ်းၸိုင်ႈမိူင်းၶႄႇ ၵူတ်ႇထတ်းတူၺ်းတီႈႁူင်းယႃၵူႈတီႈသေ လႆႈထူပ်းႁၼ်ၸိူဝ်ႉမႅင်းၶႆႈဝတ်းယူႇ 179 မဵဝ်း လႄႈ ၼႂ်းၼၼ်ႉၼႃႇ ၸိူဝ်ႉၽၼ်းပီ 2016 ႁၼ်ပဵၼ်တီႈမူ ၼမ်တိူဝ်းမႃးယူႇ ဝႃႈၼႆ။ ဝၢႆးၼၼ်ႉၼႃႇ ၽူႈၶူၼ်ႉၶႂႃႉၶဝ်ၵေႃႈ လႆႈၵူတ်ႇထတ်းထူပ်းႁၼ် ၽၢင်ႁၢင်ႈၶႆႈဝတ်းဢၼ်ၼႆႉ မိူၼ်ၵၼ်တင်းဢၼ်ၵူၼ်းႁဝ်း ၵႆႉပဵၼ်မိူၼ်ၼင်ႇ လူမ်းၼၢဝ်ၶိုၼ်ႈ ဢႆလႄႈ ၶီႈမုၵ်ႈလႆ ၸိူဝ်းၼႆႉပႃးယူႇၼႆယဝ်ႉ။ ၸွမ်းၼင်ႇလႆႈၵူတ်ႇထတ်းတူၺ်းယဝ်ႉၼၼ်ႉ ၶႆႈဝတ်းၵီႇၽူဝ်းၼႆႉၵေႃႈ တေတိတ်းၸပ်းတီႈၵူၼ်းလႆႈငၢႆႈငၢႆႈလႄႈ ၽၢင်ႁၢင်ႈၶႂ်ႈႁၢႆႉႁႅင်းဝႆႉသေ ၵူၼ်းမီးႁႅင်းၶၢပ်ႈတူဝ်ယူႇၵေႃႈ တေဢမ်ႇၸၢင်ႈႁႄႉၵင်ႈလႆႈ လွင်ႈတိတ်းၸပ်းၶႆႈဝတ်းၵီႇၽူဝ်း ဝႃႈၼႆ။ ယၢမ်းလဵဝ် တီႈမိူင်းၶႄႇ မီးၵူၼ်းမွၵ်ႈ 10.4% ၼႆႉၼေႃႈ ဢၼ်ႁဵတ်းၵၢၼ်တီႈၶွၵ်ႈမူၼၼ်ႉၼႃႇ တိတ်းၸပ်းဝႆႉ ၶႆႈဝတ်းမႂ်ႇၵီႇၽူဝ်းၼႆႉသေ ၼႂ်းၼၼ်ႉ 4.4% ၼႆႉၼေႃႈ ပဵၼ်ၵူၼ်းဢၼ်မီးလွင်ႈတုမ်ႉတိူဝ်ႉၸွမ်းမူၵမ်းသိုဝ်ႈ။ ၶႆႈဝတ်းၵီႇၽူဝ်းၼႆႉ လုၵ်ႉတီႈတူဝ်သတ်းသေ ၶၢႆႉမႃးတိတ်းၸပ်းတီႈၵူၼ်းလႆႈယဝ်ႉ ၼႆသေ လွင်ႈဢၼ်ဝႃႈ လုၵ်ႉတီႈၵူၼ်းတေႃႇၵူၼ်းသေ တေတိတ်းၸပ်းၵၼ်လႆႈၼႆၼၼ်ႉတႄႉ ၽၢႆႇပၢႆးသၢႆႊၶဝ် ပႆႇမီးသၢၵ်ႈသေႇလၵ်းထၢၼ်ၼႄလႆႈၼႆသေတႃႉၵေႃႈ ယၢမ်းလဵဝ်ၼႆႉ ပဵၼ်ငဝ်းလၢႆးဢၼ်လႆႈမႆႈၸႂ်ယူႇ ယွၼ်ႉဝႃႈ ၶႆႈဝတ်းၵီႇၽူဝ်းၼႆႉ တေမီး တေပဵၼ်မႃးလႆႈ တၢင်းပဵၼ်ၵႃလလူင်ဢၼ်ၼိုင်ႈ မိူၼ်ၼင်ႇတၢင်းပဵၼ်ၶူဝ်ႇဝိတ်ႉ 2019 ၼႆ ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလွင်ႈ မိူင်းၶႄႇၼႆႉၼေႃႈ ထူပ်းႁၼ်ထႅင်ႈ တၢင်းပဵၼ် တီႈဢၼ် မႃးထႅင်ႈမႂ်ႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လီလႆႈမႆႈၸႂ်တႄႉတႄႉၼႆႉၼေႃႈ ၵေႃႈဝႃႈ ၶူဝ်ႇဝိတ်ႉ 2019 ၼႆႉၵေႃႈ ဢမ်ႇပႆႇႁၢႆၼႆႉၼေႃႈ သမ်ႉမီး ယေႃးၵႃႇ တီႈဢၼ်တေမႃးမႂ်ႇထႅင်ႈယဝ်ႉၼႆႉၼေႃႈ ၼႆႉၵေႃႈ လီလႆႈမႆႈၸႂ်တႄႉတႄႉၶႃႈ ပီႈၼွင်ႉ ၵူႈၸၢဝ်းၶိူဝ်းလႄႈ ၸၢဝ်းလူင်ၼႆႉၼေႃႈ။ ဢေႃႈၶႃႈ ၵမ်းၶိုၼ်းၼႆႉၼႆႉၼေႃႈၶႃႈ ၸၢႆးၼုမ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈလၢႆးၵၢၼ်ဝႆႉၵွၼ်ႇၼႆႉၼေႃႈ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ သင်ဝႃႈပီႈၼွင်ႉတႆးႁဝ်းၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၼႆႉၼေႃႈ သင်ဝႃႈထုၵ်ႇၸႂ်ၼႆၵေႃႈ ၵူတ်းတိတ်းတၢမ်းဝႆႉၶႃႈ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ပဵၼ်ဢၼ်ဝႃႈ ပၼ်ႁႅင်းၶျွင်ႈယူႇထုပ်ႉၶႃႈႁဝ်း ၸၢႆးၼုမ်ႇယဝ်ႉ ယႃႇၶႄႇၶႄႇလီငၢမ်းယဝ်ႉၼႆႉၼေႃႈ။ ဢေႃႈၶႃႈ တွၼ်ႈတႃႇၶမ်ႈၶိုၼ်းၼႆႉၵေႃႈ မႂ်ႇသုင်ၶႃႈ။